သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈထွမ်ႇငိၼ်းသဵင် တီႈႁူင်းပွႆႇသဵင် ၽူႈတွႆႇႁွၵ်ႈၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ ပီ 2023 ၼႆၶႃႈဢေႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ်တီႈၼႂ်း တွၼ်ႈလၢႆးၵၢၼ်ၶၢဝ်ႇၶိုၵ်ႉတွၼ်းႁဝ်းၶႃႈ ပွတ်းဝၢႆးဝၼ်းၼႆၶႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် လႄႈတင်း ၸၢႆးယွတ်ႈၶမ်း ၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈမႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇမႃးတႄႉၵေႃႈ တေမီးယူႇလၢႆလၢႆႁူဝ်ၼင်ႇၵဝ်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၶႃႈ ႁဝ်းၶႃႈၵေႃႈတေမႃးတူၺ်းတင်းၶၢဝ်ႇ တၢင်းဝဵင်းသီႇပေႃႉၶႃႈၼေႃႈ။ ပေႃးယဝ်ႉၵေႃႈ တၢင်းပွတ်းဝဵင်းလဝ်ႉၵၢႆႇ ပေႃးယဝ်ႉၵေႃႈ တၢင်းပွတ်းမိူင်းၵႅတ်ႇ တၢင်းဝဵင်းလႃႈသဵဝ်ႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ တၢင်းၼွင်ႉၶႃႈ လုၵ်ႉလႆႈႁၢင်ႈႁႅၼ်းမႃးၸိူင်ႉႁိုဝ်ၽွင်ႈၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေး ၼမ်မႃးၶႃႈၼေႃႈ ၼႂ်းမိူင်းပတ်းပိုၼ်ႉၼႆႉၶႃႈ လွင်ႈၵူၼ်းပၢႆႈၽေးႁႄ ယဝ်ႉၵေႃႈ တၢင်းၶၢဝ်ႇတၢင်းဝဵင်းလွႆၶေႃ မိူင်းယၢင်းလႅင်ၼႆႉၶႃႈဢေႃႈ။ ယဝ်ႉၵေႃႈ လွင်ႈၶၼ်ငိုၼ်းၶၼ်ၶမ်း ၶၼ်ငိုၼ်းတေႃႇလႃႇၸိူဝ်းၼႆႉၶႃႈ တေမီးယူႇလၢႆဢၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆၶႃႈ ၼင်ႇႁိုဝ်ၶၢဝ်းယၢမ်းႁဝ်းၶႃႈ ပေႃးတေဢမ်ႇမူတ်းသဵင်ႈၼမ်ၼၼ်ႉၼႆၵေႃႈ ႁဝ်းၶႃႈၵႂႃႇၶၢဝ်ႇတၢင်းၼွင်ႉယိင်းႁဝ်းၶႃႈ ဢၼ်ႁၢင်ႈႁႅၼ်းမႃး ၼႂ်းဝၼ်းမိူဝ်ႈၼႆႉ ဢွၼ်တၢင်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈၵမ်းဢွၼ်တၢင်းတႄႉၵေႃႈ တေဢွၼ်ပီႈၼွင်ႉၶဝ်ၶႃႈ မႃးႁပ်ႉငိၼ်းထွမ်ႇၶၢဝ်ႇ တၢင်းမိူင်းယၢင်းလႅင်ၶႃႈၼေႃႈ။ ဢေႃႈ တၢင်းၵူၼ်းပၢႆႈၽေးၶႃႈၼေႃႈ။ OCHA လၢတ်ႈဝႃႈ ဝၢႆးပိုၼ်ၽၢဝ်ႇၵၢၼ်တိုၵ်း 1027 ၵူၼ်းပၢႆႈၽေး တိူဝ်းၼမ်မႃးမွၵ်ႈ 300,000 ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆၶႃႈဢေႃႈ။ တႄႇဢဝ်ႁၢင်လိူၼ်ဢွၵ်ႇထူဝ်ႇပႃႇၼႆႉမႃး ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း မိူၼ်ၼင်ႇ ၸုမ်းသိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းရၶႅင်ႇ AA ႁူမ်ႈပႃး ၸုမ်း PDF BPLA သေၼႆၶႃႈ လႆႈပိုၼ်ၽၢဝ်ႇၵၢၼ်တိုၵ်း 1027 သေ လေႃႇတိုၵ်းသိုၵ်းမၢၼ်ႈယိုတ်းမိူင်းမႃး လၢႆလၢႆၸႄႈဝဵင်း ၼႂ်းတိူင်းလႄႈၸႄႈမိူင်းတၢင်ႇဢၼ်ၵေႃႈ ပၢင်တိုၵ်းၵိူတ်ႇပဵၼ်ၶိုၼ်ႈႁၢဝ်ႈႁႅင်းၼႆၶႃႈဢေႃႈ။ ယွၼ်ႉပၢင်တိုၵ်းသေ ၵူၼ်းမိူင်းလႆႈငိူင်ႉပၢႆႈၽေးမီး 300,000 ယဝ်ႉၼႆ ယူႇတီႈ OCHA ႁွင်ႈၵၢၼ်ၾၢႆႇတူၺ်းလူၸွႆႈထႅမ်ၵူၼ်းတေႃႇၵူၼ်း ပိုၼ်ၽၢဝ်ႇဝႆႉမိူဝ်ႈဝၼ်းထီႉ 21 ဝၼ်းဢင်းၵၢၼ်းၼႆႉ ၼင်ႇၼႆၶႃႈဢေႃႈ။ ၵူၼ်းပၢႆႈၽေးၸိူဝ်းၼႆႉ ပဵၼ်ၵူၼ်းမိူင်းၼႂ်းၸိုင်ႈတႆးပွတ်းႁွင်ႇ မိူင်းယၢင်းလႅင်၊ မိူင်းၶျၢင်း၊ မိူင်းမွၼ်း၊ တိူင်းမၼ်းတလေးၼႆၶႃႈ၊ တိူင်းပႃႇၵိူဝ်ပွတ်းဢွၵ်ႇ၊ တိူင်းၸႄႈၵႅင်းလႄႈ တိူင်းတၼၢဝ်းသီ ၸိူဝ်းၼႆႉၼႆၶႃႈဢေႃႈ။ လိူဝ်ၼၼ်ႉ လုၵ်ႈဢွၼ်ႇဢိၵ်ႇပႃး ၸၢႆးယိင်း ၵူၼ်းလူင်ၵူၼ်းထဝ်ႈ ၸမ် 200 ၵေႃႉ လူႉတၢႆၵႄႈပၢင်တိုၵ်းသေ မၢတ်ႇၸဵပ်းၸွမ်းထႅင်ႈသမ်ႉမီး 240 ပၢႆၼႆၶႃႈဢေႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်းၸိူဝ်းၼၼ်ႉ လူဝ်ႇတၢင်းၸွႆႈထႅမ်ဝႆႉႁၢဝ်ႈႁႅင်း။ တီႈၸႄႈဝဵင်းတၢင်ႇဢၼ်ၵေႃႈ ၸုမ်းယိပ်းၵွင်ႈၵၢင်ႇ ႁႄႉတတ်းယႃႉၵွႆသဵၼ်ႈတၢင်းဝႆႉထႅင်ႈၼႆၶႃႈ။ ၵွပ်ႈၼႆလႄႈ ၵူၼ်းမိူင်းၸိူဝ်းၶမ်ဝႆႉၼႂ်းၵႄႈပၢင်တိုၵ်း တိုၵ်ႉမီးဝႆႉတင်းၼမ်ၼႆ ယူႇတီႈ OCHA ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ဝၢႆးသေၽႅၼ်ၵၢၼ်တိုၵ်း 1027 ၼႆႉမႃး ၵူၼ်းပၢႆႈၽေးတိူဝ်းၼမ်ၶိုၼ်ႈမႃး မီးယူႇမွၵ်ႈ 300,000 ၼႆႁႄၵေႃႈ ယၢပ်ႇၽိုတ်ႇလွင်ႈၵိၼ်လွင်ႈယႅမ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးႁပ်ႉထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ ပီ 2023 ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉၶႃႈဢေႃႈ မၢၵ်ႇလူင်တူၵ်းသႂ်ႇတီႈၼႂ်းဝၢၼ်ႈၸၢမ်ၽိူၵ်ႇ ၼႂ်းၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈဢေႃႈ။ ၸၢၵ်ႇမၢၵ်ႇတိူဝ်ႉသႂ်ႇ ၵူၼ်းမိူင်းလႆႈလူႉတၢႆထင်တီႈၵေႃႉၼိုင်ႈလႄႈ မၢတ်ႇၸဵပ်းသၢမ်ၵေႃႉၼႆၶႃႈ။ ၵူၼ်းပိုၼ်ႉတီႈဝဵင်းသီႇပေႃႉ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ဢၼ်တိူဝ်ႉၺႃးၸၢၵ်ႇမၢၵ်ႇၼႆႉ ပဵၼ်ၵူၼ်းၸၢႆးတင်းသီႇၵေႃႉၶႃႈဢေႃႈ။ ၼႂ်းၼၼ်ႉ ၵူၼ်းၸၢႆးဢႃႇယု 49 ပီၵေႃႉၼိုင်ႈၶႃႈ တိူဝ်ႉၺႃးၸၢၵ်ႇမၢၵ်ႇတီႈၶႃလူင်လႄႈၼႃႈဢူၵ်းသေ လႆႈလူႉတၢႆထင်တီႈၼႆၶႃႈဢေႃႈ။ ၵေႃႉဢၼ်လႆႈလူႉတၢႆထင်တီႈတႄႉ ၸိုဝ်ႈႁွင်ႉဝႃႈ ၸၢႆးဢူးၺၢၼ်ႇထေးၼႆၶႃႈဢေႃႈ။ ဢိၵ်ႇထႅင်ႈ ၽူႈၸၢႆးသၢမ်ၵေႃႉ ဢၼ်လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်း မိူၼ်ၼင်ႇ ၸွမ်းတူဝ် ၸွမ်းၶႃ တေလႆႈဝႃႈ ၸွမ်းတူဝ် ၸွမ်းၶိင်း ၸွမ်းၶႃ ၸွမ်းမိုဝ်း ၸိူဝ်းၼႆႉၶႃႈဢေႃႈ။ ထႅင်ႈသၢမ်ၵေႃႉၼၼ်ႉတႄႉၵေႃႈ ယူႇတီႈၸုမ်းပရႁိတသေ လႆႈဢဝ်သူင်ႇယူတ်းယႃတူဝ် တီႈႁူင်းယႃလူင်ဝဵင်းလႃႈသဵဝ်ႈၼႆၶႃႈဢေႃႈ။ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း TNLA ၼႆႉ တႄႇယိုဝ်းၵၼ်မႃး မိူဝ်ႈၼႂ်းယၢမ်းၵၢင်ၼႂ်ၸဝ်ႉသေတႃႉ တေႃႇထိုင်ယၢမ်းလဵဝ် ၵူၼ်းမိူင်းမႆႈၸႂ် ဢမ်ႇႁတ်းဢွၵ်ႇႁိူၼ်းယေးၵၼ်ၶႃႈ။ လိူဝ်သေၼၼ်ႉ ၸွမ်းသဵၼ်ႈတၢင်း မိူၼ်ၼင်ႇ လုၵ်ႉသီႇပေႃႉ ၵႂႃႇၸူးတၢင်းၵျွၵ်ႉမႄး ၸိူဝ်းၼႆႉၵေႃႈ ၺႃးတတ်းၶၢတ်ႇဝႆႉ။ ပေႃးယဝ်ႉၵေႃႈ ၸွမ်းႁိမ်းၶူဝ်လူင် တၢင်းဢွၵ်ႇဝဵင်း ၸိူဝ်းၼႆႉၵေႃႈ မီးသိုၵ်းမၢၼ်ႈ ပႂ်ႉၵူတ်ႇထတ်းၵူၼ်းမိူင်း ၵႂႃႇမႃးႁၢဝ်ႈႁႅင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ၼႂ်းမိူင်းတႆးႁဝ်းၶႃႈ ၼႂ်းၸႄႈဝဵင်းသီႇပေႃႉ ဢၼ်ပဵၼ်ၵႂႃႇမိူဝ်ႈယၢမ်းၵၢင်ၼႂ်ၸဝ်ႉၼႆႉ ၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ၵမ်းၼႆႉႁဝ်းၶႃႈ ၶိုၼ်းမႃးထွမ်ႇၶၢဝ်ႇတၢင်းမိူင်းယၢင်းလႅင်ၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈဝဵင်းလွႆၶေႃ မိူင်းယၢင်းလႅင်ၼႆႉၶႃႈ ပိုၼ်ႉတီႈဢၼ်တိုၵ်ႉပဵၼ်ပၢင်တိုၵ်းယူႇယၢမ်းတေႃႈလဵဝ်ၼႆႉၼႆႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈၼႆႉၼႆႉသမ်ႉ ဢၼ်ပဵၼ် ဢေႃႇပရေႇတႃႇၾူၼ်းၶႃႈၼေႃႈ လႅင်းၾူၼ်း တင်းမူတ်း ထုၵ်ႇတတ်းၶၢတ်ႇပႅတ်ႈတင်းမူတ်းၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇၼၼ်ႉမႃး ၶွင်ႇသီႇသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄ ယၢင်းလႅင် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆၶႃႈဢေႃႈ။ တီႈၼႂ်းဝဵင်းလွႆၶေႃသေယဝ်ႉ သိုၵ်းမၢၼ်ႈတႄႇတတ်းၶၢတ်ႇပႅတ်ႈ လႅင်းၾူၼ်းၼႆၶႃႈၼေႃႈ။ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈတႄႉၵေႃႈလၢတ်ႈဝႃႈ လၢႆဝၼ်းပူၼ်ႉမႃးၼႆႉ လႅင်းၾူၼ်းဢၼ်ထုၵ်ႇပိၵ်ႉဢိုတ်း မီးသၢမ်ဢၼ်ၵူၺ်း MPT တႄႉ တိုၵ်ႉၸႂ်ႉလႆႈယူႇၼႆၶႃႈ။ ၵူၺ်းၼႃႇ ထိုင်မႃးမိူဝ်ႈၼႆႉသမ်ႉ MPT ၵေႃႈၸႂ်ႉဢမ်ႇလႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢမ်ႇၸၢင်ႈၵပ်းသိုပ်ႇ ဢမ်ႇလႆႈလွင်ႈၵပ်းသိုပ်ႇၵၼ်တင်းပီႈၼွင်ႉ ပေႃႈမႄႈပီႈၼွင်ႉ ဢၼ်ၶမ်ဝႆႉတီႈၼႂ်းဝဵင်းၸိူဝ်းၼၼ်ႉၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 17 လိူၼ်ၼူဝ်ႇဝႅမ်ႇပႃႇၼၼ်ႉမႃး ၶွင်ႇသီႇသိုၵ်းမၢၼ်ႈ တတ်းၶၢတ်ႇပႅတ်ႈလႅင်းၾူၼ်း ဢေႃႇရီႇတူး ဢႃႇတမ်ႇ မၢႆႇထႄး ၸိူဝ်းၼႆႉၶႃႈၼေႃႈ လႄႈ ၸႂ်ႉတိုဝ်း MPT လႆႈမဵဝ်းလဵဝ်ၵူၺ်းၼႆၶႃႈဢေႃႈ။ ၵူၺ်းၵႃႈ ထိုင်မႃးမိူဝ်ႈၼႆႉတႄႉၵေႃႈ ဢမ်ႇၸႂ်ႉတိုဝ်းလႆႈသေဢၼ်ယဝ်ႉၼႆၶႃႈ။ ယွၼ်ႉဝႃႈ ၶွင်ႇသီႇသိုၵ်းမၢၼ်ႈ ၸႂ်ႉတိုဝ်းသဵၼ်ႈတၢင်းၽၢႆႇၵၢင်ႁၢဝ် ပွႆႇမၢၵ်ႇလႄႈ ၶိူင်ႈၵွင်ႈၵၢင်ႇလူင် တင်းၼမ်တင်းလၢႆသေ ပိုတ်းယိုဝ်းလႄႈ ၵူၼ်းမိူင်း မွၵ်ႈ 30,000 ပၢႆၼႆၶႃႈဢေႃႈ လႆႈဢွၼ်ၵၼ် ငိူင်ႉပၢႆႈၽေးဝႆႉၼႆၶႃႈ။ ယဝ်ႉၵေႃႈ ၸိူဝ်းဢၼ်တိုၵ်ႉၶမ်ဝႆႉယူႇတီႈၼႂ်းဝဵင်းၵေႃႈမီးၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ် ၵူၼ်းဢၼ်လႆႈလူႉတၢႆတႄႉၵေႃႈ မီးၵႂႃႇ 70 ပၢႆၼႆၶႃႈ လႄႈ ႁိူၼ်းယေး ဢၼ်လႆႈလူႉၵွႆၵေႃႈမီးဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းမိူင်းယၢင်းလႅင် ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ႁဝ်းၶႃႈ ၵႂႃႇတၢင်းလႅၼ်လိၼ်တႆးၶႄႇၶႃႈဢေႃႈ။ တၢင်းၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇ တပ်ႉသိုၵ်းၵူဝ်းၵၢင်ႉၶႃႈၼေႃႈ တီႈၼႂ်းဝဵင်းလဝ်ႉၵၢႆႇၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ ပီ 2023 ယၢမ်းၵၢင်ၼႂ် မၢၵ်ႇတႅၵ်ႇတၢင်းဢွၵ်ႇဝဵင်းလဝ်ႉၵၢႆႇ ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၼႂ်းၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇၶႃႈ တႅၵ်ႇတိူဝ်ႉသႂ်ႇၵူၼ်းမိူင်းလူႉတၢႆ ဢမ်ႇယွမ်းသၢမ်ၵေႃႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းလဝ်ႉၵၢႆႇ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မၢၵ်ႇတႅၵ်ႇသႂ်ႇၵႃးၵူၼ်းမိူင်း တီႈတူင်ႇၶျၢၼ်းၼႆၶႃႈ တၢင်းဢွၵ်ႇဝဵင်းလဝ်ႉၵၢႆႇ တိူဝ်ႉၺႃးၵူၼ်းမိူင်းလူႉတၢႆထင်တီႈသၢမ်ၵေႃႉၼႆၶႃႈ။ ယဝ်ႉၵေႃႈ ၵႃးဢၼ်ၶဝ်ၶီႇဢွၵ်ႇၵႂႃႇၼၼ်ႉၵေႃႈ ယွၵ်းယွႆးမူတ်းၼႆၶႃႈဢေႃႈ။ လိူဝ်သေၼၼ်ႉ ၵႃးႁၢႆးၸႅၵ်ႉထႅင်ႈလမ်းၼိုင်ႈ ၼၼ်ႉတႄႉ ပူၼ်ႉတူင်ႇၶျၢၼ်းၵႂႃႇသေ ၺႃးမၢၵ်ႇလူင်ယိုဝ်းသႂ်ႇၼႆလႄႈ ဢၼ်ၼၼ်ႉၵေႃႈ မီးၵူၼ်းတၢႆမၢတ်ႇမိူၼ်ၵၼ်။ ၵူၺ်းၵႃႈ လူႉတၢႆလၢႆၵေႃႉ မၢတ်ႇလၢႆၵေႃႉတႄႉၵေႃႈ ဢမ်ႇလႆႈႁူႉႁူဝ်ယွႆႈမၼ်းၼႆၶႃႈ။ ၵႃးတႄႉၵေႃႈ ယွၵ်းယွႆးမိူၼ်ၵၼ်ၼႆၶႃႈဢေႃႈ။ ၵူၼ်းတႄႉၵေႃႈ ႁၼ်တၢႆႁေလႄႈ ႁၼ်တၢႆ မီးဝႆႉၼိူဝ်တၢင်းဝႆႉၸိူင်ႉၼႆ ႁၼ်တၢႆ မီးဝႆႉၼိူဝ်တၢင်း ၸိူင်ႉၼႆဝႆႉၼႆၶႃႈဢေႃႈ။ ၸွမ်းၼင်ႇၽႅၼ်ၵၢၼ် 1027 ပၢင်တိုၵ်းၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း မိူၼ်ၼင်ႇ သိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ႁူမ်ႈၵၼ်လေႃႇတိုၵ်းသိုၵ်းမၢၼ်ႈယိုတ်းမိူင်းမႃး ႁၢဝ်ႈႁႅင်းၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇၼႂ်းဝဵင်းၼမ်ႉၽႃႉ ဢမ်ႇၼၼ်ၵေႃႈ ၶျိၼ်းသူႇယေႃႇ လဝ်ႉၵၢႆႇ လႄႈ ၵုၼ်လူင် ၸိူဝ်းၼႆႉ ၽၢႆႇသိုၵ်းၵူဝ်းၵၢင်ႉ ႁႅၼ်းသိုၵ်းလေႃႇတိုၵ်းတပ်ႉသိုၵ်းမၢၼ်ႈမႃး ႁၢဝ်ႈႁႅင်း ႁၢၼ်ႉတေႃႇထိုင်ယၢမ်းလဵဝ် ၶဝ်ႈတင်းၸၢမ်လိူၼ်ယဝ်ႉ သဵင်ၵွင်ႈယင်းပႆႇယဵၼ်ၼႆၶႃႈ။ ယၢမ်းလဵဝ် တီႈဝဵင်းလဝ်ႉၵၢႆႇၼႆႉ ၶဝ်ႈသၢၼ်ၼိုင်ႈထူင် 3000 ယႂၼ်ႇငိုၼ်းၶႄႇ ယင်းဢမ်ႇမီးတီႈသိုဝ်ႉ ယင်းဢမ်ႇမီးတီႈသိုဝ်ႉၶႃႈယဝ်ႉၼႆၶႃႈ။ ၼမ်ႉမၼ်းၸိူဝ်ႉၾႆး ဢမ်ႇၼၼ်ၵေႃႈ ၼမ်ႉမၼ်းၸၢၵ်ႈၼိုင်ႈပုင်းၼႆႉ 10,000 ယႂၼ်ႇပၢႆၵေႃႈ ႁႃသိုဝ်ႉယၢပ်ႇယဝ်ႉၼႆၶႃႈဢေႃႈ။ ၵူၼ်းမိူင်းၸိူဝ်းဢၼ်ၶမ်ဝႆႉတီႈဝဵင်းလဝ်ႉၵၢႆႇၼႆႉ ၶႂ်ႈဢွၼ်ၵၼ်ပွၵ်ႈမိူဝ်း ၶႂ်ႈဢွၼ်ၵၼ်ဢွၵ်ႇမႃးၼႃႇၶႃႈယဝ်ႉ။ မၼ်းဢမ်ႇၸၢင်ႈဢွၵ်ႇမႃးႁေလႄႈ ၵူဝ်ၺႃးမၢၵ်ႇၸွမ်းတၢင်း ၸဵမ်ၸိူဝ်းၼႆႉ တေလႆႈဝႃႈ တုၵ်ႉၶတႄႉၶႃႈဢေႃႈ ဢၼ်ၶမ်ဝႆႉၼႂ်းၵႄႈပၢင်တိုၵ်း ၸဵမ်ၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ၵူၼ်းပိုၼ်ႉတီႈၼႂ်းဝဵင်းလဝ်ႉၵၢႆႇ သိုပ်ႇလၢတ်ႈၼႄၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 22 လိူၼ် 11 ပီ 2023 ယၢမ်းၵၢင်ဝၼ်း 11 မူင်းပၢႆ 49 မိၼိတ်ႉၼၼ်ႉ မီးတရူၼ်းၶႃႈ မႃးပွႆႇမၢၵ်ႇသႂ်ႇတီႈဝတ်ႉၸေႇယမင်ႇၵလႃႇ တီႈဝၢၼ်ႈၼမ်ႉႁွႆၶႃႈဢေႃႈ တီႈမိူင်းယု 105 လၵ်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇၶႃႈ။ ဢၼ်ၼႆႉၵေႃႈ တႅၵ်ႇတိူဝ်ႉသႂ်ႇသင်ႇၶၸဝ်ႈတူၼ်ၼိုင်ႈၶႃႈ လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်းသေဢမ်ႇၵႃး ၸၢၵ်ႈမၢၵ်ႇတိူဝ်ႉသႂ်ႇလူတ်ႉၵႃးၼႂ်းဝၢင်းၵျွင်းထႅင်ႈလၢႆၵၼ်းၶႃႈဢေႃႈ။ ပေႃးယဝ်ႉၵေႃႈ တိူဝ်ႉသႂ်ႇထႅင်ႈ ၸေႃႇလွပ်ႈထႅင်ႈသၢမ်လင် လူႉၵွႆၼမ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတၢင်း တေလႆႈဝႃႈ မၢၵ်ႇတႅၵ်ႇၶႃႈၼေႃႈ ၼႂ်းၸိုင်ႈတႆးႁဝ်းၶႃႈ တၢင်းပွတ်းႁွင်ႇၶႃႈဢေႃႈ ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇ တပ်ႉသိုၵ်းၵူဝ်းၵၢင်ႉ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ႁဝ်းၶႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈ ၵႂႃႇတၢင်းၼွင်ႉယိင်းႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ ၵေႃႈတေမီးၶၢဝ်ႇထႅင်ႈဢၼ်ၶႃႈၼေႃႈ။ ၼႆႉၵေႃႈပဵၼ် ၶၼ်ၶမ်းလႄႈ ၶၼ်ငိုၼ်းတေႃႇလႃႇ မီးလွင်ႈၶိုၼ်ႈလူင်းႁႅင်းၼႆၶႃႈဢေႃႈ။ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉ ၶၼ်ၶမ်းတီႈၼႂ်းမိူင်း 1 ၵျၢပ်ႈလႂ် မီးႁိမ်းႁွမ်း 3,450,000 သေ ၼိမ်ဝႆႉ ဝႃႈၼႆၶႃႈၼေႃႈ။ ၵူၺ်းၵႃႈ တႄႇဢဝ်လိူၼ်ဢွၵ်ႇထူဝ်ႇပႃႇ သမ်ႉသဵင်ႈၼႆႉသမ်ႉ ၶၼ်ၶမ်းတီႈၼႂ်းလွၵ်းၵၢတ်ႇၼႆႉ ဢမ်ႇၼိမ်သဝ်းသေယဝ်ႉၵေႃႈ မီးလွင်ႈၶိုၼ်ႈလူင်းဝႆးၼႆၶႃႈ။ ၽူႈႁဵတ်းၵၢၼ်ၾၢႆႇပၢႆးမၢၵ်ႈမီး ၽၢႆႇႁဵတ်းၵၢၼ်ၶမ်းၶႃႈၼေႃႈ တီႈဝဵင်းတႃႈၵုင်ႈၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ တႄႇၸဵမ်မိူဝ်ႈပဵၼ်ပၢင်တိုၵ်းၸွမ်းလႅၼ်လိၼ်ၼၼ်ႉမႃး ၶၼ်ၶမ်းဢမ်ႇၼိမ် မီးလွင်ႈၶိုၼ်ႈလူင်းၼႆၶႃႈဢေႃႈ။ လွင်ႈသိုဝ်ႉၶၢႆၵေႃႈ ယဵၼ်ဝႆႉသေ လွၵ်းၵၢတ်ႇၵႃႉၶၢႆၶမ်းၵေႃႈ ပဵၼ်ဢၼ်လၢမ်းယၢပ်ႇဝႆႉယူႇၼႆၶႃႈဢေႃႈ။ မိူဝ်ႈလၢႆဝၼ်းပူၼ်ႉမႃးၼႆႉ ၶၼ်ၶမ်းလုမ်ႈၾႃႉ 1 ဢွင်ႇသႃႇၼႆႉၶႃႈၼေႃႈ မီးႁိမ်းႁွမ်း 1980 တေႃႇလႃႇၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇၼႆႉသမ်ႉ ၶိုၼ်ႈမႃးထိုင် 1991 တေႃႇလႃႇၼႆၶႃႈဢေႃႈ။ ၶၼ်လႅၵ်ႈငိုၼ်းတႄႉၵေႃႈ မိူဝ်ႈဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ငိုၼ်းဢမေႇရိၵၢၼ်ႇ 1 တေႃႇလႃႇလႂ် မီးယူႇ 3500 ပျႃးၶႃႈ။ လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 21 ၼႆႉသမ်ႉ ၶိုၼ်ႈလူင်းၵႂႃႇပဵၼ် 3465 ပျႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ၸုမ်းႁဵတ်းၵၢၼ်ၵႃႉၶၢႆၶမ်း တီႈတိူင်းတႃႈၵုင်ႈ ပိုၼ်ၽၢဝ်ႇဝႃႈ ဢိင်ၼိူဝ်ၶၼ်ၶမ်းတီႈၼႂ်းမိူင်း ဢမ်ႇၼိမ်သဝ်းသေ တေၵူတ်ႇထတ်းဢဝ်လွင်ႈၵူၼ်းၸိူဝ်းဢၼ်လဵၼ်ႈလွၵ်းၵၢတ်ႇ ႁဵတ်းႁႂ်ႈၶၼ်ၶမ်းဢမ်ႇၼိမ်ၼႆၶႃႈ။ မိူၼ်ၼင်ႇ ၵူၼ်းၸိူဝ်းဢၼ်ၸႂ်ႉတိုဝ်း ဝၢႆႇပႃႇ ၾဵတ်ႉသ်ပုၵ်ႉ လၢႆႉၾ် ၸိူဝ်းၼႆႉသေၵေႃႈ သိုဝ်ႉၶၢႆၵႃႉၶၢႆ ပွႆႇၶၢဝ်ႇဢၼ်ပွမ် ႁဵတ်းႁႂ်ႈၶၼ်ၶမ်းၶိုၼ်ႈသုင်မႃး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈၶၼ်ငိုၼ်းတေႃႇလႃႇ ဝႃႈၸိူင်ႉၼႆ ၶၼ်ၶမ်းၸိူင်ႉၼႆၶႃႈၼေႃႈ မီးလွင်ႈၶိုၼ်ႈလူင်းဝႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးႁပ်ႉထွမ်ႇတူၺ်း တၢင်းၶၢဝ်ႇတၢင်းလႃႈသဵဝ်ႈၶႃႈဢေႃႈ။ ၸုမ်းမူၺ်ႇလီပွတ်းႁွင်ႇသၢမ်ၸုမ်း လေႃႇတိုၵ်းသိုၵ်းမၢၼ်ႈ တီႈဢိူင်ႇမိူင်းၵႅတ်ႈ ၸႄႈဝဵင်းလႃႈသဵဝ်ႈ မႃးထႅင်ႈႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်ယိုဝ်းၸွႆႈၼႆၶႃႈ။ တႄႇဝၼ်းထီႉ 20 လိူၼ် 11 ပီ 2023 ၼႆႉမႃး ၸုမ်းမူၺ်ႇလီပွတ်းႁွင်ႇသၢမ်ၸုမ်း မိူၼ်ၼင်ႇ တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းရၶႅင်ႇ လႄႈ တပ်ႉသိုၵ်းတဢၢင်း TNLA ႁူမ်ႈၵၼ်လေႃႇတိုၵ်းတပ်ႉသိုၵ်းမၢၼ်ႈ တီႈဢိူင်ႇမိူင်းၵႅတ်ႈ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၽၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်မႃးပွႆႇမၢၵ်ႇ ယိုဝ်းၸွႆႈ ဢမ်ႇယွမ်းသၢမ်ပွၵ်ႈ ဝႃႈၼႆ။ ၵူၼ်းပိုၼ်ႉတီႈဝဵင်းလႃႈသဵဝ်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ တီႈဢိူင်ႇမိူင်းၵႅတ်ႈၼႆႉ သိုၵ်းမၢၼ်ႈတင်းၸုမ်းမူၺ်ႇလီၶဝ် သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈႁၢဝ်ႈႁႅင်း တင်ႈတႄႇမိူဝ်ႈဝၼ်းထီႉ 20 ယၢမ်းဝၢႆးဝၼ်း 1 မူင်းၼၼ်ႉမႃးသေ ႁၼ်တေႃႇထိုင်မိူဝ်ႈဝႃး ဝၼ်းထီႉ 21 ၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်မႃးပွႆႇမၢၵ်ႇၵႂႃႇယဝ်ႉသၢမ်ၵမ်း မႃးပွႆႇမၢၵ်ႇၵႂႃႇယဝ်ႉသၢမ်ပွၵ်ႈ။ ၼိုင်ႈပွၵ်ႈၼႆႉ ပွၵ်ႈၼိုင်ႈၼႆႉ ၶဝ်မႃးပွႆႇမၢၵ်ႇၵႂႃႇ မိူဝ်ႈပွၵ်ႈၵမ်းဢွၼ်တၢင်း ပွၵ်ႈထီႉၼိုင်ႈတႄႉ ၶဝ်မႃးပွႆႇမၢၵ်ႇၵႂႃႇၼိုင်ႈလုၵ်ႈ။ ဝိၼ်မႃးထႅင်ႈၵမ်းၼိုင်ႈ ပွၵ်ႈထီႉသွင်တႄႉၵေႃႈ မႃးပွႆႇထႅင်ႈသွင်လုၵ်ႈ။ ထိုင်မႃးပွၵ်ႈထီႉသၢမ်တႄႉ ၶဝ်မႃးပွႆႇမၢၵ်ႇၵႂႃႇယဝ်ႉ ၶဝ်ဢဝ်ၵွင်ႈၸၢၵ်ႈသေ ယိုဝ်းသႂ်ႇႁဵတ်းၼၼ်ၶႃႈဢေႃႈ။ ဢၼ်ၶဝ်မႃးပွႆႇမၢၵ်ႇယိုဝ်းသႂ်ႇၸိူင်ႉၼႆတႄႉ မၼ်းၵႆၵၼ်တင်း ဢၼ်ၶဝ်ပဵၼ်ပၢင်တိုၵ်းၼၼ်ႉသေ ၵူၺ်းၵႃႈ ၶဝ်လၢမ်းလိမ်းႁေလႄႈ ပွႆႇမၢၵ်ႇၵႂႃႇယိုဝ်းသႂ်ႇၵႂႃႇၸိူင်ႉၼႆၵူၺ်း။ ႁၼ်တေႃႇထိုင်ယၢမ်းလဵဝ် တီႈတပ်ႉမိူင်းၵႅတ်ႈၼႆႉ ၸုမ်းမူၺ်ႇလီၶဝ်ၵေႃႈ ပႆႇသိမ်းလႆႈ ၵူၼ်းပိုၼ်ႉတီႈၼႂ်းဝဵင်း ၵူၼ်းပိုၼ်ႉတီႈဝဵင်းလႃႈသဵဝ်ႈ သိုပ်ႇလၢတ်ႈၼႄၼင်ႇၼႆၼႆၶႃႈဢေႃႈ။ ပၢင်တိုၵ်းတီႈၼႂ်းဢိူင်ႇမိူင်းၵႅတ်ႈၼႆႉ တႄႇမႃးမိူဝ်ႈဝၼ်းထီႉ 27 လိူၼ် 10 ပီ 2023 ယၢမ်းၵၢင်ၼႂ် 6 မူင်းၶိုင်ႈၼၼ်ႉမႃး ႁၼ်တေႃႇထိုင်ယၢမ်းလဵဝ် သဵင်ၵွင်ႈယင်းပႆႇယဵၼ်။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ် 11 ပီ 2023 ၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်သၢမ်လမ်း သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းသၢမ်လမ်း မႃးပွႆႇမၢၵ်ႇသႂ်ႇထႅင်ႈႁၢဝ်ႈႁႅင်း။ ယွၼ်ႉပၢင်တိုၵ်းၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵၢတ်ႈ လင်ႁိူၼ်း 70 ပၢႆလႄႈ ဝၢၼ်ႈလူင် လင်ႁိူၼ်း 70 ပၢႆ ဢွၼ်ၵၼ်ပၢႆႈၽေးသိုၵ်း ၵႂႃႇသွၼ်ႈဝႆႉတီႈတၢင်းထုင်ႉမိူင်းယေႃဝႆႉ ႁၼ်တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈႁိူၼ်းယေး။ ၸူဝ်ႈၵူၼ်းဝၢၼ်ႈပၢႆႈၽေးသိုၵ်း သိုၵ်းလွႆၶဝ်သမ်ႉ သွၵ်ႈယႃႉၽၵ်းတူႁိူၼ်းယေးသေ သွၵ်ႈၶဝ်ႈတဝ်ႇၼႂ်းႁိူၼ်း သွၵ်ႈၶဝ်ႈတဝ်ႇၼႂ်းႁိူၼ်း ၼႂ်းဝၢၼ်ႈ သွၵ်ႈၶဝ်ႈတဝ်ႇၼႂ်းႁိူၼ်း ၵူၼ်းဝၢၼ်ႈတင်းၼမ်။ ယဝ်ႉၵေႃႈ ၶဝ်ႈသွၵ်ႈတဝ်ႇၼႂ်းႁၢၼ်ႉၶၢႆၶူဝ်းၵုၼ်ႇ တီႈၵူၼ်းဝၢၼ်ႈၵၢတ်ႈၵႂႃႇႁူၵ်းသႅင်ႇ ပေႃးယဝ်ႉၵေႃႈ ဝၢၼ်ႈလူင်ထႅင်ႈသွင်သႅင်ႇ။ ၶူဝ်းၼႂ်းသႅင်ႇ မိူၼ်ၼင်ႇ ၼမ်ႉမၼ်းဝႃႈ ၾူမ်း ၶိူင်ႈၸႂ်ႉတိုဝ်းၸိူဝ်းၼႆႉ ဢဝ်ၵႂႃႇၶၢႆတၢင်ႇတီႈသေ ဢဝ်ငိုၼ်းမႃးၸႂ်ႉတိုဝ်း ဢဝ်ငိုၼ်းမႃးၸႂ်ႉတိုၼ်းလၢင်း ၼႂ်းသိုၵ်းၶဝ် ၸဵမ်ၸိူဝ်းၼႆႉၶႃႈ။ လူတ်ႉၶိူင်ႈၵူၼ်းမိူင်းၸိူဝ်းၼႆႉၵေႃႈ ဢဝ်ၶီႇၵႂႃႇ ၼမ်ႉမၼ်းမူတ်းတီႈလႂ်ၵေႃႈပႅတ်ႈ ၼမ်ႉမၼ်းမူတ်းတီႈလႂ်ၵေႃႈ ၶဝ်ပႅတ်ႈဝႆႉတီႈၼၼ်ႈၵူၺ်း။ ဢၼ်ၸိူဝ်းၼႆႉၵေႃႈ မီးမႃးတင်းၼမ်ၶႃႈဢေႃႈ။ လွင်ႈတီႈၸႂ်ယႂ်ႇတႃႇၵႅတ်ႇၶႄပၼ်ၵူၼ်းမိူင်းတႄႉ ဢမ်ႇမီးယဝ်ႉၶႃႈ။ ဢၼ်ၼႆႉၵေႃႈ ၵူၼ်းပိုၼ်ႉတီႈၼႂ်းဝဵင်းလႃႈသဵဝ်ႈ သိုပ်ႇလၢတ်ႈၼႄၼင်ႇၼႆ။ ၸွမ်းၼင်ႇၽႅၼ်ၵၢၼ် 1027 ပၢင်တိုၵ်း ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၼႆႉသေ တုမ်ႉတိူဝ်ႉၵူၼ်းမိူင်း ၼႂ်းဢိူင်ႇမိူင်းၵႅတ်ႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ မၢတ်ႇၸဵပ်းၼိုင်ႈၵေႃႉ တၢႆၼိုင်ႈၵေႃႉလႄႈ ႁၢႆတူဝ်ဝႆႉၼိုင်ႈၵေႃႉ ဝႃႈၼႆ။ ၸူဝ်ႈၶဝ်ပဵၼ်ပၢင်တိုၵ်းၵၼ်မႃးၼႆႉ ၵူၼ်းမိူင်းၼႂ်းဢိူင်ႇႁဝ်းၶႃႈ ၵူၼ်းမိူင်းၼႂ်းဢိူင်ႇမိူင်းၵႅတ်ႈႁဝ်းၶႃႈၼႆႉ ၺႃးၸၢၵ်ႈမၢၵ်ႇၸွမ်းသၢမ်ၵေႃႉယဝ်ႉ။ ၺႃးၸၢၵ်ႈၸွမ်းသၢမ်ၵေႃႉယဝ်ႉ။ လုင်းလူႇ ဢႃႇယု 65 ပီ ပဵၼ်ၵူၼ်းဝၢၼ်ႈ ဝၢၼ်ႈလူင် တိူဝ်းၺႃးၸၢၵ်ႈမၢၵ်ႇ တီႈၼႃႈဢူၵ်းလႄႈ ၶႃလူင်မၼ်းၸၢႆး ဢၼ်ၼႆႉၵေႃႈ လႆႈမၢတ်ႇၸဵပ်းႁေ။ ယဝ်ႉၵေႃႈ ၵူၼ်းဝၢၼ်ႈလူင် ၽူႈၸၢႆး ဢႃႇယု 58 ပီ ၼၼ်ႉၵေႃႈ ထုၵ်ႇသိုၵ်းလွႆ ယိုဝ်းတၢႆၵေႃႉၼိုင်ႈ ၼႆၶႃႈဢေႃႈ။ ပေႃးယဝ်ႉၵေႃႈ လုင်းယွတ်ႈ လုင်းယွၼ်းမၢတ်ႈ ဢႃႇယု မွၵ်ႈ 58 ပီ ၼၼ်ႉၵေႃႈ ႁၢႆတူဝ်ၵႂႃႇ တေႃႇထိုင်ယၢမ်းလဵဝ် ပႆႇႁၼ် ၼႆၶႃႈ။ ဢၼ်ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈ ဝဵင်းလႃႈသဵဝ်ႈ သိုပ်ႇလၢတ်ႈၼႄၼင်ႇၼႆ ၼႆၶႃႈဢေႃႈ။ တီႈၼႂ်းဢိူင်ႇမိူင်းၵႅတ်ႈၼႆႉ မီးဝႆႉ ၽၢႆႇဢွၵ်ႇထုင်ႉမိူင်းယေႃ ယၢၼ်မိူင်းယေႃ 16 လၵ်း ယဝ်ႉၵေႃႈ တီႈယၢၼ်ဝဵင်းလႃႈသဵဝ်ႈ 30 လၵ်းပၢႆ။ မူႇဝၢၼ်ႈသမ်ႉ တင်းမူတ်း မီးယူႇ 12 မူႇဝၢၼ်ႈ မိူၼ်ၼင်ႇ ဝၢၼ်ႈႁူဝ်ၶၢႆး ဝၢၼ်ႈပဵင်းသၢႆး ဝၢၼ်ႈၼႃးပုမ်ႇ ဝၢၼ်ႈပဵင်းၶၢၼ် ဝၢၼ်ႈႁူဝ်လႅင်း ဝၢၼ်ႈၼမ်ႉလိၼ်းၶၢၼ် ဝၢၼ်ႈၵၢတ်ႇ ဝၢၼ်ႈလူင် ဝၢၼ်ႈၵဝ်ႇ ဝၢၼ်ႈၼႃးယေး ဝၢၼ်ႈၼွင်ဢေႃ လႄႈ ဝၢၼ်ႈၵုၼ်ၵႅင်း ၸိူဝ်းၼႆႉၼႆၶႃႈ။ ၸူဝ်ႈသိုၵ်းမၢၼ်ႈ တင်းၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ပဵၼ်ပၢင်တိုၵ်းၵၼ်မႃး တီႈၼႂ်းဢိူင်ႇမိူင်းၵႅတ်ႈ ၶၢဝ်းတၢင်းၸမ်လိူၼ်ၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵၢတ်ႇ လႄႈ ဝၢၼ်ႈလူင် ဢွၼ်ၵၼ်ပၢႆႈၽေးသိုၵ်း ၵႂႃႇသွၼ်ႈဝႆႉ တီႈထုင်ႉမိူင်းယေႃ။ ႁိူၼ်းယေးၵူၼ်းဝၢၼ်ႈၵၢတ်ႇ 30 လင်ပၢႆ ထုၵ်ႇၾႆးမႆႈမူတ်း လိူဝ်ထႅင်ႈတႃႇ 30 ပၢႆၵူၺ်း။ ဢၼ်ၸိူဝ်းလိူဝ်ၼၼ်ႉတႄႉၵေႃႈ တိုၵ်ႉၺႃးၸၢၵ်ႇမၢၵ်ႇဝႆႉ။ ယဝ်ႉၵေႃႈ ၸၢၵ်ႇမၢၵ်ႇတိူဝ်ႉသႂ်ႇထႅင်ႈ ႁိူၼ်းယေးၵူၼ်းဝၢၼ်ႈလူင် လူႉၵွႆထႅင်ႈသၢမ်လင် လႄႈ ၵျွင်းလူင်မိူင်းၵႅတ်ႈ ၸိူဝ်းၼႆႉထႅင်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ဢၼ်ပဵၼ်ယူႇတၢင်းၼႂ်းဢိူင်ႇမိူင်းၵႅတ်ႈႁဝ်းၶႃႈ ၼႂ်းၶၢဝ်းတၢင်း 2-3 ဝၼ်းမႃးၼႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈၶိုၼ်းသိုပ်ႇမႃးထွမ်ႇတူၺ်း ၶၢဝ်ႇၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၼေႃႈ။ ၵမ်းၵေႃႈ ပေႃးၶႃႈယဝ်ႉၶၢဝ်ႇႁဝ်းၶႃႈယဝ်ႉ ႁဝ်းၶႃႈၸင်ႇၵွႆႈၵႂႃႇတူၺ်း ဢၼ်တီႈပီႈၼွင်ႉၶဝ်ၶႃႈ ပၼ်တၢင်းႁၼ်ထိုင်မႃးၼႆၶႃႈဢေႃႈ။ ၵေႃႈတေၵိုတ်းၶၢဝ်ႇထႅင်ႈဢၼ်ၼိုင်ႈ ပဵၼ်လွင်ႈႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ် တီႈဝဵင်းလူင်ၵုင်းထဵပ်ႈၼႆၶႃႈဢေႃႈ။ ၵဵပ်းယုၵ်ႉယႃႉၶၢႆ ႁႃငိုၼ်းၸွႆႈသိုၵ်း PDF ၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်းမၢၼ်ႈၼႆၶႃႈ။ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ် မွၵ်ႈ 10 ၵေႃႉ တီႈႁဵတ်းၵၢၼ်ဝႆႉ တီႈဝဵင်းမႁႃႇၶျၢႆးၼႆၶႃႈၼေႃႈ ဢၼ်ယၢၼ်ၵႆၵၼ်တင်းဝဵင်းလူင်ၵုင်းထဵပ်ႈ မွၵ်ႈ 30 လၵ်းၼၼ်ႉ ႁူမ်ႈၵၼ်ၵဵပ်းယုၵ်ႉယႃႉၶၢႆ ႁႃငိုၼ်းၵွင်ႈၵၢင်သေ ၸွႆႈထႅမ်သိုၵ်းၵူၼ်းၼုမ်ႇ PDF ဢၼ်တိုၵ်ႉပိုတ်းယိုဝ်းသိုၵ်းမၢၼ်ႈယူႇ တၢင်းမိူင်းယၢင်းလႅင်ၼၼ်ႉၼႆၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ ဢဵၼ်ႁႅင်းမီးမွၵ်ႈ 10 ၵေႃႉ ပဵၼ်ၼၢင်းယိင်းသွင်ပုၼ်ႈ လႄႈ ၵူၼ်းၸၢႆးပုၼ်ႈၼိုင်ႈ။ ၸိူဝ်းၶဝ်ပဵၼ်ၵူၼ်းႁဵတ်းၵၢၼ်လၢႆးဝၼ်း။ ၼႂ်းဝၼ်းလိုဝ်ႈၼၼ်ႉ ၸႅၵ်ႇပၼ်ၼႃႈတီႈၵၼ်သေ ၸုမ်းၵူၼ်းၸၢႆးၵႂႃႇႁႃပႃ ၼႂ်းၼွင်ၼႂ်းၼမ်ႉ၊ ၸုမ်းၼၢင်းယိင်းဢွၵ်ႇၵဵပ်းၶူတ်ႇၼမ်ႉၵေႃႇ ၶူတ်ႇၼမ်ႉၵႅဝ်ႈသေၶၢႆၼႆၶႃႈ။ ပေႃးလႆႈငိုၼ်းမႃးယဝ်ႉ ဢဝ်ၵႂႃႇသိုဝ်ႉၼမ်ႉမီႇၼမ်ႉမၼ်းသေ ပေႃးႁူဝ်ၶမ်ႈမႃး မႃးႁဵတ်းၼမ်ႉၽိတ်ႉပလႃႇၶျွင်ႇပႃၼႆၶႃႈဢေႃႈ။ ပေႃးလႆႈၼမ်ႉၽိတ်ႉၼမ် မႃးသူင်ႇပၼ်ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ၸိူဝ်းတိုၵ်ႉၶဝ်ႈပၢင်တိုၵ်း ပိုတ်းယိုဝ်းသိုၵ်းမၢၼ်ႈ တႃႇၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်း ယူႇတၢင်းမိူင်းယၢင်းလႅင်ၸိူဝ်းၼၼ်ႉၼႆၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်းၸုမ်းၼႆႉ ၵမ်ႈၽွင်ႈၵေႃႈ ၶဝ်ႈႁဵတ်းၵၢၼ်မိူင်းထႆးႁိုင်ယဝ်ႉ၊ ၵမ်ႈၽွင်ႈၵေႃႈ ၸင်ႇႁႃထိုင် ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉၵူၺ်းၼႆၶႃႈဢေႃႈ။ ၸိူဝ်းၶဝ်လၢတ်ႈဝႃႈ ၶႂ်ႈႁႂ်ႈၸဝ်ႈဢႃႇၼႃႇသိုၵ်းၸဵဝ်းမူၺ်ႉ ၶႂ်ႈၶိုၼ်းပွၵ်ႈႁိူၼ်းၼႃႇယဝ်ႉ ၵွပ်ႈၼႆ ၸင်ႇလႆႈႁူမ်ႈၵၼ်သေ ၶတ်းၸႂ်ႁႃတၢင်းၸွႆႈထႅမ် ၼင်ႇၵႃႈပွင်ပဵၼ်လႆႈ။ သိုဝ်ႇၶၢဝ်ႇ RFA ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၵေႃႈပဵၼ်လွင်ႈႁႅင်းၵၢၼ်ယၢၼ်မိူင်းၶႃႈၼေႃႈ ႁႃငိုၼ်းသေၵေႃႈ ႁႃဢၼ်ပဵၼ်ၶိူင်ႈၶွင်ၵိၼ်ၸိူဝ်းၼႆႉၶႃႈၼေႃႈ ၵမ်ႉၸွႆႈတီႈၸုမ်းသိုၵ်း PDF ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဝၼ်းၼၼ်ႉ တွၼ်ႈတႃႇၶၢဝ်ႇၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈယဝ်ႉၵႂႃႇယဝ်ႉၼႆလႄႈ ႁဝ်းၶႃႈတေၵႂႃႇတူၺ်း တီႈပီႈၼွင်ႉၶဝ်ၶႃႈ ပၼ်တၢင်းႁၼ်ထိုင်မႃးဢိတ်းၼိုင်ႈၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်ႈၼမ်ၵေႃႈ တေပဵၼ်တႅမ်ႈမႃးလိၵ်ႈထႆးၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈ သူၼ်ႁွမ်ၼႆႉ သႅင်ႁွမ်ႁဝ်းၶႃႈၼေႃႈ ယူႇလႃႈသဵဝ်ႈသေ ထွမ်ႇယူႇၶႃႈၼႆၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၼႆၶႃႈ။ ယဝ်ႉၵေႃႈ ထႅင်ႈပီႈၼွင်ႉၶဝ်ၶႃႈ ထႅင်ႈၵေႃႉၼိုင်ႈ ယူႇတၢင်းၵုင်းထဵပ်ႈၼႆႉ တူၺ်းယူႇၶႃႈၼႆၶႃႈ။ ဢေႃႈ မွင်ၸႂ်ၸွမ်းတႄႉၶႃႈၼႃႇၼႆၶႃႈဝႃႈ ၵေႃႈၸႂ်ႈတႄႉၶႃႈၼေႃႈ။ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပဵၼ်ဢၼ်ယိၼ်းမွင်ၸႂ်ၸွမ်း ပီႈၼွင်ႉၶဝ်ၶႃႈ ၸိူဝ်းထူပ်းၽေးယူႇ ၵူႈၵေႃႉၵူႈၵူၼ်းၼႆၶႃႈ။ ယဝ်ႉၵေႃႈ တၢင်းၵဵင်းမႆႇၵေႃႈ ထွမ်ႇပၼ်ႁႅင်းယူႇၼႆၶႃႈ လႄႈ ပီႈၼွင်ႉၶဝ်ၶႃႈ တၢင်းသီႇပေႃႉၶႃႈၼေႃႈ သီႇပေႃႉၵေႃႈ ဢမ်ႇလွတ်ႈၽေးယဝ်ႉၼႆၶႃႈဝႃႈၼေႃႈ။ ၵေႃႈတေလႆႈဝႃႈ မိူၼ်ၼၼ်ၶႃႈၼေႃႈ တေႃႈလဵဝ်ၼႆႉ ပၢင်တိုၵ်းၸွတ်ႇမိူင်းၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ၶၢဝ်းယၢမ်းႁဝ်းၶႃႈၵေႃႈ သမ်ႉသုတ်းသဵင်ႈယဝ်ႉလႄႈ လၢႆးၵၢၼ်ၶၢဝ်ႇႁဝ်းၶႃႈ တေယွၼ်းၵိုတ်းယင်ႉဝႆႉတီႈၼႆႈသေၵွၼ်ႇၶႃႈၼေႃႈ။ ဢေႃႈၶႃႈ ၵေႃႈတေယွၼ်းသူးပၼ် ပေႃႈမႄႈပီႈၼွင်ႉၶဝ်ၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်းၶႃႈဢေႃႈ။ ပီႈၸၢႆးယွတ်ႈၶမ်းႁဝ်းၶႃႈ လူး တေၶႂ်ႈယွၼ်းသူးပၼ်ၸိူင်ႉႁိုဝ်ၽွင်ႈၶႃႈ။ ၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်းႁဝ်းၶႃႈ ၽူႈႁပ်ႉထွမ်ႇၼႂ်းလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေဢမ်ႇၵႃးၶႃႈၼေႃႈ။ ပေႃးယဝ်ႉၵေႃႈ ယွၼ်းသူးႁႂ်ႈၵူၼ်းမိူင်းတႆးႁဝ်းၶႃႈ တင်းပွတ်းႁွင်ႇ ႁႂ်ႈလွတ်ႈၽေးလွတ်ႈလၢၼ်ၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ မိူဝ်ႈလဵဝ် ငဝ်းလၢႆးၵေႃႈ ပဵၼ်ႁဵတ်းၼႆၵေႃႈ ႁဝ်းၶႃႈၵေႃႈ ၸႂ်ဢမ်ႇလီၶႃႈၼေႃႈ။ ၶႃႈ ပီႈၼွင်ႉႁဝ်းၶႃႈၵေႃႈ ပၼ်ၶွမ်းမႅၼ်ႉမႃး ယူႇတၢင်းမိူင်းၵမ်ႇပေႃးတီးယႃး ထွမ်ႇၵေႃႈမီးၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈဢေႃႈ။ ပီႈႁဝ်းၶဝ်ၶႃႈၼႆႉ ယူႇတၢင်းလႂ်ထွမ်ႇၵေႃႈ ပၼ်ၶေႃႈမုၼ်းႁဝ်းၶႃႈမႃးၽွင်ႈၶႃႈဢေႃႈ။ ပေႃးယဝ်ႉၵေႃႈ တၢင်းၵုင်းထဵပ်ႈၼႆၶႃႈၼေႃႈ တၢင်းၵဵင်းမႆႇၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ဢၼ်ႁဝ်းၶႃႈ ဢမ်ႇလႆႈဢၢၼ်ႇမႅၼ်ႈၺႃး ၶွမ်းမႅၼ်ႉ ဢၼ်ပီႈၼွင်ႉႁဝ်းၶႃႈ တၵ်ႉမႃးၵေႃႈ ႁဝ်းၶႃႈ ယွမ်းၼွမ်းထိုင် ၵူႈၵေႃႉၵူႈၵူၼ်းၶႃႈဢေႃႈ။ ၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။